မႂ်ႇသုင်ၼႂ်းဝၼ်းထီႉ 10 ၼႆႉၶႃႈၼေႃႈ။ မႂ်ႇသုင်ၼႂ်းဝၼ်းထီႉ 10၊ 6 လိူၼ် ပီ 2025 ၼႆႉၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေမႃးပၼ်ထွမ်ႇသဵင် ဢၢႆႈလွႆၶေႃ ဢိတ်းၼိုင်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ မၼ်းဝႃႈသင်ၼႆ ႁဝ်းၶႃႈမႃးထွမ်ႇၵႂႃႇၸွမ်းၵၼ်။ ပေႃးဝႃႈႁႂ်ႈၵဝ်ၶႃႈၸၢႆးဝၼ်းထွမ်ႇၵႂႃႇၵေႃႉလဵဝ်ၼႆၵေႃႈ ၶႃႈတေဢမ်ႇထွမ်ႇၶႃႈ။ ဢၼ်ၼႆႉၵေႃႈ ၶႃႈတေပၼ်ပီႈၼွင်ႉၶဝ်ထွမ်ႇၵႂႃႇ ၵွပ်ႈပိူဝ်ႈဝႃႈ မီးပီႈၼွင်ႉၶဝ် သူင်ႇမႃးပၼ်ၶႃႈၸၢႆးဝၼ်းလႄႈ တေပၼ်ထွမ်ႇၵႂႃႇၸွမ်းၵၼ်ဢိတ်းၼိုင်ႈ မၼ်းတေဝႃႈႁိုဝ်ၼႆၶႃႈၼႃ။ ပေႃးမၼ်းပူၼ်ႉဝႆႉဢႃႈ ၶူဝ်း ပီႈၸၢင်ႈၶွင်ၶဝ် ၶဝ် ပေႃးၶဝ်ၼႆလႄႈ မၼ်းတေတၢႆဢႃႈ ၶဝ်ၼႆႉ။ သင်ၼႃႈတီႈၵူၼ်းလႆႈယူႇ မိူၼ်ၼင်ႇ မွၵ်ႇမႆႇ လၢၼ်ႉၶိူဝ်း ႁူဝ်မိူင်း တင်ႈပႃႇတွၼ်ႈၼၼ်ႉ လွတ်ႈလႅဝ်းၵွၼ်းၶေႃ မီးမၢၼ်ႈၼႆႉ ၸဝ်ႈလိၵ်ႈတႆး ပၵ်းပိူင်တႆး ၵုမ်းထိင်းလႆႈတင်းသဵင်ႈ ဢမ်ႇမီးမၢၼ်ႈမီးမႅင်းသင်သေ ၸုမ်းၼႆႉၵေႃႈ ၶႃႈၵေႃႈယုၵ်ႉယွင်ႈမူတ်းၼႆႉ ၵေႃႈတမ်းပိူၼ်ႈႁိုဝ်မႃးၵေႃႈ တင်ႈပႃႇတွၼ်ႈၵူၼ်းယူႇ တိုၵ်ႉပဵၼ်သိုၵ်းမၢၼ်ႈတဵမ်ၵႂႃႇသဵင်ႈ ဢႃႇၼႃႇပၵ်းပိူင်ယူႇပႃႇတွၼ်ႈမၢၼ်ႈယူႇ မၢင်တၢင်းၵေႃႈ မိူၼ်ၵူၼ်းငိူဝ်ႈၼေႃႈ ပေႃးလႆႈဝႃႈ မႃးလႆႈႁႆႈၵေႃႈ ထိုဝ်ၶေႃးၵၼ်ၼႆၵေႃႈ ၶၼ်လၢတ်ႈၼမ်ၼေႃႈ ပေႃးလႆႈဝႃႈ ႁႆႈၶဝ် ပေႃးပႆၽႅဝ်မိူင်းပိူၼ်ႈၼေႃႈ တႅၼ်းတီႈလဵဝ် လွင်ႈၸိူဝ်းပဵၼ်တၢင်းၸဵပ်းၸႂ်ႁူမ်ႈၵၼ်ၼႆႉ ႁဝ်းတေလႆႈၸဵပ်းၸႂ်တေႃႇၽူႈၶဵၼ် မၼ်းၸႂ်ႈ တႆးႁဝ်းၼႆႉ မၼ်းၸၢင်ႈပဵၼ်ၸိူင်ႉၼႆ။ ၶဝ် ၶဝ်မႃးတူၺ်းလွင်ႈတၢင်းႁၼ်ထိုင်တႆးႁဝ်းၼႆႉ ၸႂ်မိူၵ်ႈၼႆႉမီးဢႃႈ၊ ၸႂ်မိူၵ်ႈၼႆႉမီးမႃးၵမ်းလဵဝ်ဢႃႈ။ ႁဝ်းလၢတ်ႈလီသင်လၢတ်ႈၼႆ ပၼ်တႃႇႁႂ်ႈၶဝ်ပွင်ႇၸႂ်ၼႆႉ ၶဝ်ဝႃႈ ၶေႃႈၵႂၢမ်းတိူၵ်ႈလႄႈ ၶေႃႈၵႂၢမ်းမိူၵ်ႈ မၢင်ပွၵ်ႈလႄႈ မၼ်းၵေႃႈဢွၵ်ႇမႃးၸၢၵ်ႇသူပ်းဢႃႈၼႃႇ။ မၢင်ပွၵ်ႈလႄႈ တႆးလႆႈႁႅမ်ပႅတ်ႈၵၼ်ၼႆ တၢႆပႅတ်ႈတင်းသဵင်ႈၼႆၵေႃႈ တႆးလႆႈသုမ်းဝၢၼ်ႈသုမ်းမိူင်း ႁႂ်ႈသုမ်းၵႂႃႇယဝ်ႉလႃႈ။ တူဝ်ႁႅမ်ပႅတ်ႈတႆး ဢၼ်ၸိူဝ်းတီႈပွင်ႇၸႂ်ပႅတ်ႈတင်းသဵင်ႈၵေႃႈ တႆးလႆႈမဵဝ်းၵေႃႈ သင်လၢင်ႉၼႆ တၼ်းႁိုဝ်လၢႆးၼႆ တၼ်းႁိုဝ်ၵေႃႈ ပွင်ႇၸႂ် တိုၵ်ႉမႃးသႄႉမႃးၼႄယူႇ။ သမ်ႉပႆႇလႆႈဝႃႈ ယိုၼ်းပိူၼ်ႈမႃးဢွၼ်ပိူၼ်ႈသႄႉဢွၼ်ပိူၼ်ႈၼႄဢႃႈ။ ပေႃးၼၼ်ၵေႃႈ ဢွၼ်သူဝႃႈ ၵိၼ်ၶီႈသူၵေႃႈ ၵိၼ်ၶီႈၸွမ်းၵဝ်ႇၶႃႈဝႃႈ။ မႂ်ႇသုင်မိူၼ်ၵၼ်ၶႃႈ မႂ်ႇသုင်မိူၼ်ၵၼ်။ မိူဝ်ႈလဵဝ်ၼႆႉ တၢင်းဝၢၼ်ႈႁၢင်ၼႃးၼႆႉ ၼႆႉၶဝ်ၵေႃႈ ၶီႇၼႆႉ တိုၵ်ႉတဵင်ၵူၼ်းတႆးႁဝ်း ပႄႉၵိၼ်ၵူၼ်းတႆးႁဝ်း။ ဢမ်ႇပၼ်သႂ်ႇၵူၼ်းၶဵဝ် ႁၼ်ၵေႃႈ ယိုဝ်းတၢႆၵႃႈၼၼ်ႉ ဢမ်ႇပၼ်သႂ်ႇၵူၼ်းလၢႆး ႁၼ်ၵေႃႈ ယိုဝ်းတၢႆတီႈၼၼ်ႈၼႆဝႃႈၼႆ။ ၼႂ်းတၢင်းတီႈႁဝ်းတေလႆႈမီးလွင်ႈၸဵပ်းၸႂ်ႁူမ်ႈၵၼ်ၼႆႉ ႁဝ်းတေႁဵတ်းၸိူင်ႉႁိုဝ်မိူဝ်ႈလဵဝ်။ ဢၼ်ပဵၼ်ပူၼ်ႉမႃးၵေႃႈ မၼ်းပူၼ်ႉၵႂႃႇယဝ်ႉ။ ၶူဝ်းၶဵဝ် လိပ်းၽိတ်းၼႆႉ ၶူဝ်းလၢႆးၽိတ်းၼႆႉ မၼ်းပူၼ်ႉၵႂႃႇ။ မိူၼ်သိုၵ်းတႆးၵေႃႈ တိုၵ်းမီးၵၼ် ၵူၼ်းလူင်ၵေႃႈ ဢုပ်ႇၵၼ်ယဝ်ႉ။ ဢၼ်ႁဝ်းတင်းသူၼႆႉ ၵႂၢႆးပိူၼ်ႈၵေႃႈ တမ်းမၢႆႁတ်း ဢီႈသင် မၢႆႁတ်း ယူႇပဵၼ်ၸူးပိူၼ်ႈၵွၼ်ႇ။ ႁဝ်းၵေႃႈလၢတ်ႈလွင်ႈလီမႃး သဵင်ႁႆႈလႆႈလီၼႆႉ ႁတ်းၼႆၵေႃႈဢမ်ႇၸႂ်ႈ ႁႆႈၼႆၵေႃႈဢမ်ႇၸႂ်ႈ။ တၢၼ်ႇလွင်ႈလီ တွၼ်ႈတႃႇႁဝ်းတေၽွမ်ႉႁူမ်ႈၵၼ်ၸိူဝ်းလႂ်ၼႆႉၵေႃႈ ဢမ်ႇပွင်ႇၸႂ်။ တၢင်းၵျွၵ်ႉမႄး တၢင်းမိူင်းတၢင်းတႄႉ ပဵၼ်သိုၵ်း SSPP ယဝ်ႉၶႃႈ။ ယဝ်ႉၵေႃႈ ၶဝ်ၵႂႃႇဢဝ်ၵွင်ႈမႃးယူႇဝႆႉတီႈႁိူၼ်းၶႃႈ။ ယိၼ်းလီယိၼ်းၸူမ်းၸူမ်းၶႃႈ လွင်ႈၼႆႉ ပၼ်ႁႅင်းယူႇၶႃႈ။ လွင်ႈၼႆႉၵေႃႈ ၶဝ်ဢဝ်ၸႂ်တိုၵ်းသူၼ်းၸွႆႈၶႃႈၼႃႈ။ တၢင်းပွတ်းတွၼ်ႈမိူင်းတၢင်းၶဝ်ၸိူဝ်းၼႆႉၼေႃႈ ၸႂ်တိုၵ်းသူၼ်းၸွႆႈၶႃႈ။ ယဝ်ႉၵေႃႈ ၸိူဝ်းပဵၼ်သိုၵ်းၵူၼ်းမိူင်းႁဝ်းၶႃႈၼႆႉၵေႃႈ ႁႂ်ႈပေႃးၵွင်ႈၸေးမိုဝ်းၼႆႉၵေႃႈ ၸႂ်တိုၵ်းသူၼ်းယူႇၶႃႈၼႃႈ။ တႄႉႁဝ်းလူဝ်ႇၸွႆႈၵၼ်ၸိူင်ႉၼႆၶႃႈၵႂႃႇ။ ဢၼ်ၼႆႉမၼ်းၸႂ်ႈ ဢူဝ်း လၢတ်ႈမႃးၵေႃႈ မိူဝ်ႈၶူဝ်းလၢႆးယူႇပဵၼ်ၼၼ်ၼႃႇ။ ပေႃးၵဝ်ၶႃႈလၢတ်ႈၼႆ သူသမ်ႉတေၽိတ်းၸႂ်။ ၶူဝ်းလၢႆးမၼ်းပႄႉၽႂ်ၽွင်ႈဢႃႈ ၵဝ်ၶႃႈဝႃႈ ၶႂ်ႈဝႃႈၸိူင်ႉၼႆ ၶူဝ်းလၢႆးမၼ်းပႄႉၸုမ်းလႂ်ၽွင်ႈဢႃႈ ၶူဝ်းလၢႆးၼႆႉ မၼ်းတိုၵ်ႉပႄႉၸုမ်းလႂ်ၽွင်ႈဢႃႈ ၼႃႈ မၼ်းတိုၵ်ႉပႄႉၸုမ်းလႂ်ၽွင်ႈ တေႃႇၶူဝ်း တေႃႇပႄႉဝႃႉ တိုၵ်းဝႃႉ ၵေႃႈႁတ်းတိုၵ်းဝႃႉ တိုၵ်းထႅင်ႈၼႆ သိုၵ်းလွႆၵေႃႈ ၵေႃႈဢမ်ႇပႄႉသိုၵ်းလွႆ ပေႃးဝႃႈၸိူင်ႉၼႆမႃး တေၽိတ်းၵၼ် တေၶႂၢင်ႉၵၼ်ထႅင်ႈဢႃႈဝႃႈ တေတႅၵ်ႇယႅၵ်ႈၵၼ်ထႅင်ႈဢႃႈ။ ၵေႃႈယွပ်းမႃးပၼ်တၢမ်ႇတၢႆသဵင်ႈၼႆႉ ၵူၼ်းတႆးၸိူဝ်းဢၼ်ယူႇမိူင်းထႆး ၸိူဝ်းလၢတ်ႈၵႂၢမ်းသၢၼ်ၶတ်းၼၼ်ႉ မၼ်း ဢေႃႈၶႃႈ ယိၼ်းၸူမ်းၶႃႈၼေႃႈ။ ထွမ်ႇဢၢႆႈလွႆၶေႃယဝ်ႉၶႃႈ တေမႃးသပ်းလႅင်းဢိတ်းၶႃႈၼႃႈ။ ဢၼ်ၼႆႉ ပေႃးဝႃႈမၼ်းဝႃႈ ၵူၼ်းလူင်ၽၢႆႇ SSPP လႄႈ RCSS ႁူမ်ႈၵၼ် ဢုပ်ႇၵၼ်လႆႈၼႆႉ ၵေႃႈပဵၼ်ဢၼ်လီၶႃႈလူး။ ၵူၺ်းၵႃႈ မၼ်းဢမ်ႇၶႂ်ႈႁႂ်ႈမၼ်းႁူမ်ႈၵၼ်လႆႈၶႃႈ မိူၼ်ၸိူင်ႉၼင်ႇဢၢႆႈလွႆၶေႃၼႆႉ။ ဢၼ်ဝႃႈပိူၼ်ႈၸဵပ်းလႄႈ ဢၼ်ပူၼ်ႉမႃးၸိူဝ်းၼၼ်ႉၼႆႉ ၼႂ်းဝၼ်းမိူဝ်ႈၼႆႉ တိုၵ်ႉတေဢုပ်ႇၵၼ် သမ်ႉပႆႇလူင်းမိုဝ်းႁဵတ်း။ မိူဝ်ႈဢၼ်ႁဝ်းလူင်းမိုဝ်းႁဵတ်းႁူမ်ႈပိူၼ်ႈသေ တိုၵ်း RCSS ဢၼ်ဝႃႈ RCSS ဢမ်ႇယၢမ်ႈပေႉၽႂ် ဢၼ်ဝႃႈၼၼ်ႉၶႃႈၼႃႈ။ ၼႂ်းႁူဝ်မႂ်းၼၼ်ႉ ၸွင်ႇမၼ်းမီးဢွၵ်းဢေႃ၊ ၼႂ်းႁူဝ်မႂ်းၼၼ်ႉ ၸွင်ႇမီးဢွၵ်းဢေႃ ၼႃႈ။ ၵဝ်တေထၢမ်မႂ်း ပေႃးဝႃႈၼႂ်းႁူဝ်မႂ်းၼၼ်ႉ မီးဢွၵ်းဢေႃ ပေႃးၼႆၸိုင် ၸွင်ႇမႂ်းႁူႉ ဢၼ်လမ်းတိုၵ်း RCSS လႄႈ ၶၢမ်ႇၶၢဝ်းတၢင်း 2 ပီၼႆႉ မၼ်းၸုမ်းလဵဝ်ၼႆႉ ၶၢမ်ႇၵဝ်ႈၸုမ်းၼၼ်ႉၼႆႉ။ ဢွၵ်းဢေႃမႂ်း ဢဝ်ဝႆႉတီႈလႂ်၊ ဢဝ်ဝႆႉတီႈႁူဝ်မႄႈတိၼ်ႁႃႉ၊ ဢမ်ႇၼၼ် ဢဝ်ဝႆႉတီႈသူၼ်ႈတိၼ်။ လွင်ႈၼႆႉ ဢမ်ႇၸႂ်ႈ RCSS ၶႂ်ႈတိုၵ်း SSPP၊ ဢမ်ႇၸႂ်ႈ RCSS ပိုတ်ႇၼႃႈသိုၵ်းၸူး SSPP။ ၵူၺ်းၵႃႈ SSPP ဢမ်ႇယွမ်းသုမ်းၼႃႈတႃ တႃႇတေႁူမ်ႈႁွမ်းၸွမ်း ပဵၼ်လုၵ်ႈၸုမ်း FPNCC ႁူမ်ႈသိုၵ်းဝႃႉၼၼ်ႉႁေ တႃႇတေတိုၵ်းၶူဝ်းလၢႆး တႃႇတေယိုဝ်းၶူဝ်းလၢႆး ၼႃႈ၊ တႃႇတေတိုၵ်းၶူဝ်းလၢႆး တႃႇတေယိုဝ်းၶူဝ်းလၢႆး။ ၵွပ်ႈၸိူင်ႉၼႆလႄႈ ဢၼ်တီႈၶဝ်တႃႇတေတိုၵ်းၶူဝ်းလၢႆး တႃႇတေယိုဝ်းၶူဝ်းလၢႆးၼၼ်ႉ ယွမ်းၵႂႃႇႁူမ်ႈပိူၼ်ႈသေ တိုၵ်းၶူဝ်းလၢႆး။ ၸုမ်းတေႃႇၸုမ်းၼၼ်ႉ သိုၵ်းၶူဝ်းလၢႆးသုမ်းၽႂ်လႃႇ၊ ဢမ်ႇတွၼ်ႈသုမ်း။ ၵမ်းၼႆႉ ဢၼ်မႂ်းဢွၵ်ႇမႃးလၢတ်ႈဝႃႈ တေၽိတ်းၸႂ်ၵၼ်ထႅင်ႈ ၵွပ်ႈပိူဝ်ႈဝႃႈ မႂ်းၶႂ်ႈႁႂ်ႈသိုၵ်းတႆးသွင်ၸုမ်းၼႆႉ ၽိတ်းၵၼ်ထႅင်ႈၵူၺ်း။ ပေႃးဝႃႈ သိုၵ်းတႆးသွင်ၸုမ်းၼႆႉ ႁူမ်ႈၵၼ်လႆႈယဝ်ႉ ပေႃးၼႆၸိုင် မႂ်းတေဢမ်ႇမီးတီႈယူႇ၊ မႂ်းတေဢမ်ႇမီးတီႈၵိၼ်၊ မႂ်းတေၸီးႁူးလိၼ်ယူႇၵေႃႈ မႂ်းတေၼဝ်ႈၵႃႈၼၼ်ႉၵူၺ်း။ တေလၢတ်ႈၼႄလွင်ႈၼႆႉ ၵွပ်ႈသင် ဢၼ်ပိူၼ်ႈၽႅၼ်ၵၢၼ်ပိူၼ်ႈမီးၼၼ်ႉ ၵွပ်ႈသင်ၼႆ ၸွင်ႇမႂ်းပႃးပွင်ႇၸႂ်။ ၶၢဝ်းတၢင်းပီ 2023 တေႃႇထိုင် 2025 ၼႆႉ ၶၢဝ်းတၢင်း 2 ပီၵူၺ်း။ ႁႅင်းသိုၵ်းပိူၼ်ႈယႂ်ႇလႄႈ ႁႅင်းသိုၵ်းတႃႇတေၶဝ်ႈႁိပ်ႇတိုၵ်းဢဝ် တပ်ႉသိုၵ်းၸိုင်ႈတႆးႁဝ်း ဢၼ်ပဵၼ်ၼႂ်းတပ်ႉၸုမ်းၶူဝ်းၶဵဝ်ၼၼ်ႉၼႆႉ ဢၼ်မႂ်းၵေႃႈ ၼႂ်းၸုမ်းၶူဝ်းၶဵဝ် ႁူႉလၢႆးတိုၵ်း ႁူႉလၢႆးသိုၵ်း ႁူႉလွင်ႈတူင်ႉၼိုင်ၸုမ်းဢူၺ်းလီ ၼႂ်းၸုမ်းဢူၺ်းလီ လုၵ်ႈၸုမ်း FPNCC ၼၼ်ႉယူႇ။ ၵူၺ်းၵႃႈ ႁဵတ်းသင်လႄႈ လွင်ႈလူႉသုမ်းၼႆႉ သမ်ႉပဵၼ်ၼႂ်းမုၵ်ႉၸုမ်း SSPP ၵူၺ်းလႃႇ။ ဢၼ်တီႈၼႂ်းမုၵ်ႉၸုမ်း SSPP ဢၼ်ထုၵ်ႇသိုၵ်းဝႃႉ ၺွပ်းတီႈၼႂ်းၸႄႈဝဵင်းတၢင်ႉယၢၼ်းၸိူဝ်းၼႆႉ ၵူၼ်းလူင်ၶဝ် ၵႂႃႇထွၵ်ႇၶၢမ်ႇလႄႈ ၵႂႃႇလၢတ်ႈဢဝ်ယူႇႁႃႉ။ ဢမ်ႇ ပွႆႇလုၵ်ႈၼွင်ႉတပႄးမၼ်း လႆႈတူၵ်းတၢင်းတုၵ်ႉၶယၢပ်ႇၽိုတ်ႇ ထုၵ်ႇဝႃႉၵုမ်းၶင်ဝႆႉ တေ 3 ပီယဝ်ႉ။ ၵူၼ်းလူင် SSPP ၶဝ်ၵေႃႈ သမ်ႉဝႆႉဝႃႈ တေလႆႈႁပ်ႉၸွမ်းၸီးၵၢၼ်းဝႃႉ ဢၼ်ၶဝ်ဝၢင်းဝႆႉၼၼ်ႉဢေႃႈၼႆ။ ဢၼ်ၼႆႉ လႆႈပွင်ႇဝႃႈ ၵူၼ်းၼႂ်းၸုမ်း SSPP ၶူဝ်းၶဵဝ်ႁဝ်းၶႃႈၼၼ်ႉ မီးဢွၵ်းဢေႃလႄႈ ႁတ်းႁၢၼ် တႃႇတေၶဵင်ႇတႃႉပိူၼ်ႈယူႇႁႃႉၼႆ။ ဢၼ်မႂ်းလၢတ်ႈဝႃႈ ၼႂ်းၼႃႈတီႈ RCSS ယူႇ မိူၼ်ၸိူင်ႉၼင်ႇ မွၵ်ႇမႆႇ မိူင်းပၼ်ႇ လၢင်းၶိူဝ်း ၸိူဝ်းၼႆႉ ဢမ်ႇမီးမၢၼ်ႈႁႃႉၼႆ။ မီးတွင်ႇမၼ်း သုၵ်ႉသၵ်ႉ မိူၼ်ပွတ်းႁွင်ႇ။ ဢၼ်တီႈၼႃႈတီႈဝႃႉ ပွတ်းဢွၵ်ႇၶူင်း ဢၼ်ဝႃႈၼၼ်ႉ ၼႃႈတီႈဝႃႉ ၸွင်ႇမႃးၵဝ်း RCSS၊ ၸွင်ႇမႃးတိုၵ်း RCSS၊ တွင်ႇၸွမ်းယႃႉၸွမ်းၵဝ်း RCSS မိူၼ်ၸိူင်ႉၼင်ႇ SSPP ဢၼ်ပၼ်သိူဝ်ႈၶူဝ်းၶဝ်သႂ်ႇသေ ဢၼ်ၵေႃႉတူင်ႉၼိုင်တႄႉ ပဵၼ်သိုၵ်းဝႃႉၼႆ။ ဢၼ်ၼႆႉ မႂ်းတမ်းႁတ်းလၢတ်ႈပႃးသေပွၵ်ႈ။ ဢၼ်ၼႆႉ မႂ်းသမ်ႉႁတ်းလၢတ်ႈပႃးသေပွၵ်ႈ ၼႃႈ။ ၵွပ်ႈပိူဝ်ႈၼၼ် လၢတ်ႈလွင်ႈတႄႉလႄႈ ၵမ်းၼႆႉ မႃးၼႄသႂ်ႇၵူၼ်းမိူင်းထႆး တီႈၶဝ်ႈမႃးလႄႈ ပေႃးမႂ်းၶႂ်ႈၽၼ်းတၢႆၵေႃႈ ပိူၼ်ႈမၼ်းမီးလွင်ႈသင်လေႃႇ။ ပေႃးမႂ်းၶဝ်ႈမႃး ပိူၼ်ႈတေၵႂႃႇၼွၼ်းႁႂ်ႈပၼ်မႂ်းၽၼ်းငႄႈၶေႃးၼႆႉ ၼႃႈ။ ၵူၺ်းၵႃႈ ၵူၼ်းဢၼ်ယူႇမိူင်းထႆးၼႆႉ ပိူၼ်ႈလႆႈၵိၼ်ၶဝ်ႈမႂ်းလူး၊ ပိူၼ်ႈလႆႈယွၼ်းၶွၼ်ႇမႂ်းလူး၊ ပိူၼ်ႈလႆႈဢဝ်ငိုၼ်းမႂ်းမႃးၸႂ်ႉလူး။ ၵွပ်ႈၼၼ်လႄႈ ဢၼ်မႂ်းသတ်းသႂ်ႇ မႂ်းယူႇၼႂ်းတပ်ႉသိုၵ်း ႁႂ်ႈသတ်းသႂ်ႇၶဝ်ႈမႂ်း ၼႂ်းၵူၼ်းမိူင်းယူႇတိၵ်းတိၵ်းၼၼ်ႉၼႆႉ ပႃးၵူၼ်းၼႂ်းမိူင်းထႆးၼႆႉဢေႃႈ ဢၼ်လႆႈသႂ်ႇၶဝ်ႈသႂ်ႇၶွၼ်ႇ သႂ်ႇငိုၼ်း သၢင်ႈငိုၼ်းမိူဝ်းၼၼ်ႉ မႂ်းယႃႇဝူၼ်ႉဝႃႈ ပိူၼ်ႈလႆႈလဵင်ႉၶဝ်ႈမႂ်း။ ၵူၺ်းၵႃႈ ဢၼ်မႂ်းဢမ်ႇလႆႈလဵင်ႉၶဝ်ႈပိူၼ်ႈၼၼ်ႉ မႂ်းဢမ်ႇမီးတႃႇတေၵႂႃႇသႄႉၼႄးပိူၼ်ႈ။ ၵိၼ်ၶဝ်ႈတႆး မႂ်းလူဝ်ႇၸွႆႈၵၢၼ်တႆးဢေႃႈ။ ၵိၼ်ၶဝ်ႈတႆး မႂ်းလူဝ်ႇႁၵ်ႉတႆးဢေႃႈ။ ဢမ်ႇၸႂ်ႈၵိၼ်ၶဝ်ႈတႆး သႄႉၶိုၼ်းတႆး မိူၼ်ၸိူင်ႉၼင်ႇ မႂ်းဢႆႈလွႆၶေႃး။ ပေႃးဝႃႈ ၼႂ်းၸုမ်း SSPP တိုၵ်ႉပွႆႇမၼ်းလၢတ်ႈယူႇ ႁဵတ်းၼႆတိၵ်းတိၵ်း ပေႃးၼႆၸိုင် ၼႂ်းလွင်ႈၽွမ်ႉႁူမ်ႈၼၼ်ႉ မၼ်းတိုၼ်းဢမ်ႇမီးၶႃႈ။ ၵဝ်ၶႃႈတေၵိုတ်း လွင်ႈသႄႉၼႄး SSPP ဢၼ်ဝႃႈၼၼ်ႉ ၵေႃႈတေၵိုတ်းလႆႈယၢပ်ႇၶႃႈ။ ပေႃးသူၸဝ်ႈတိုၵ်ႉပၼ် ဢႆႈလွႆၶေႃးၼႆႉ ဢွၵ်ႇမႃးလၢတ်ႈႁဵတ်းၼႆတိၵ်းတိၵ်း ၼႃႈ။ ၵွပ်ႈပိူဝ်ႈဝႃႈ ပေႃးဢမ်ႇမီးဢႆႈလွႆၶေႃးၼႆႉ ၼႂ်းတပ်ႉသိုၵ်းသူၼၼ်ႉ မၼ်းၸၢင်ႈၶိုၼ်ႈယႂ်ႇႁႃႉ။ ၵမ်းၼႆႉ လုၵ်ႈၼွင်ႉတပႄးသူ ထုၵ်ႇၸုမ်းဢူၺ်းလီ ယိုဝ်းတၢႆပႅတ်ႈ ၵမ်းၵေႃႉသွင်ၵေႃႉ သူတမ်းတူၺ်းထိုင် သူတမ်းဢဝ်ဢယေးတၢင်းၽိတ်းပိူၼ်ႈလႆႈ။ ပေႃးၵဝ်ၶႃႈလၢတ်ႈၸိူင်ႉၼႆ သမ်ႉတေၽိတ်းၸႂ်ယဝ်ႉ။ ၵဝ်ၶႃႈတႄႉ ဢမ်ႇၸႂ်ႈသိုၵ်း ယူႇၼႂ်းသိုၵ်းၶူဝ်းလၢႆးလႃႈ။ မိူၼ်ၸိူင်ႉၼင်ႇ ဢႆႈလွႆၶေႃး သမ်ႉယူႇၼႂ်းမုၵ်ႉၸုမ်း SSPP သေလႃႈ။ ၵၢၼ်ၽွမ်ႉႁူမ်ႈတႆးၼႆႉ မႂ်းတေပႆဢဝ်မိူဝ်ႈလႂ်။ ဢၼ်မႂ်းဝႃႈ မိူင်းတႆးၼၼ်ႉ တေႁၢမ်းယွၼ်ႉၵူၼ်းမိူင်းထႆးၼၼ်ႉ မၼ်းတေႁၢမ်းယွၼ်ႉၵူၼ်းငိူဝ်ႈၸိူင်ႉၼင်ႇမႂ်း ၶဝ်ႈၵႂႃႇယူႇၼႂ်းမုၵ်ႉၸုမ်း SSPP ဢေႃႈ။ ၵူၼ်း SSPP ဢၼ်ထွမ်ႇၵႂၢမ်းလႄႈ ယုမ်ႇယမ်ၼိူဝ်ဢႆႈလွႆၶေႃးၼၼ်ႉ ပဵၼ်ၵူၼ်းငိူဝ်ႈၵူၼ်းငႃႉၵူၺ်း၊ ဢမ်ႇမီးၵူၼ်းမီးဢွၵ်းဢေႃ။ ၼႃႇ။ ထႅင်ႈလွင်ႈၼိုင်ႈ ဢၼ်ပဵၼ်ၵူၼ်း ဢၼ်ပဵၼ်ၸႂ် SSPP ၼႃႈတႃတူဝ်ၸဝ်ႈၵဝ်ႇ ဢမ်ႇဢဝ်မႃးသႂ်ႇ။ ၸင်းၵေႃႉလႂ် ၵႂႃႇၸၼ်ဢဝ်ပုင်ႇၵူၼ်းၼၼ်ႉ မႃးတၢင်ႇၼႃႈၽဵတ်ႉၶဝ်သေ ၵႂႃႇႁႃလႃႇၵေႃႉၼၼ်ႉၵေႃႉၼႆႉ တီႈၼၼ်ႈတီႈၼႆႈ ႁဵတ်းၼႆတိၵ်းတိၵ်း ၼႃႇ တီႈၼၼ်ႈတီႈၼႆႈ ႁဵတ်းၼႆယူႇတိၵ်းတိၵ်း။ ဢၼ်ၼႆႉၶႃႈႁႃႉ ၶႂ်ႈလႆႈလွင်ႈၽွမ်ႉႁူမ်ႈ။ ဢၼ်တီႈႁဵတ်းၽဵတ်ႉပွမ်ႁႂ်ႈၵႂႃႇႁႃလႃႇပိူၼ်ႈၼၼ်ႉၼႆ လိူဝ်သေလုၵ်ႈၸုမ်း FPNCC ၼၼ်ႉ ဢမ်ႇမီးၽႂ်ပၼ်ႁႅင်း။ ၵူၺ်းၵႃႈ ဢၼ်ပၼ်ႁႅင်းၵူၼ်းၸိူဝ်းၼႆႉၼၼ်ႉ ပဵၼ်ၵူၼ်းငိူဝ်ႈ ဢိူၼ်ဢိူဝ်ႈသၢဝ်းၼၢဝ်း မီးဢွၵ်းဢေႃဝႆႉၶႃႈ ၼႃႇ။ ၵမ်ႈၽွင်ႈဝႃႈ မႂ်းၼႆႉ ၸၢင်ႈလႃႇပိူၼ်ႈၼႃႇလူင်ၼႆ ၵႂၢမ်းလႃႇဢၼ်တီႈၵဝ်ၶႃႈလၢတ်ႈၵႂႃႇၼၼ်ႉ တွင်းမၼ်းၸႂ်ႈလွင်ႈထုၵ်ႇမႅၼ်ႈၶႃႈ။ ဢၼ်ၼႆႉၶႃႈဢေႃႈ။ ၵွပ်ႈပိူဝ်ႈဝႃႈ ၵၢၼ်တႆးတီႈဢၼ်ၵဝ်ၶႃႈႁဵတ်းယူႇၼႆႉ ဢမ်ႇၸႂ်ႈဝႃႈ ၵဝ်ၶႃႈႁဵတ်းပုၼ်ႈသုၼ်ႇတူဝ်ၵဝ်ၶႃႈ။ ၵဝ်ၶႃႈႁၼ်ထိုင်ဝႃႈ ၵၢၼ်ပႅင်း ၵၢၼ်ႁၵ်ႉ ၵၢၼ်တေၸီႉၼႄသဵၼ်ႈတၢင်း ဢၼ်ႁဝ်းၶႃႈပီႈၼွင်ႉ တေပႆၵႂႃႇၸွမ်းၵၼ် လႆႈလွတ်ႈလွတ်ႈလႅဝ်းလႅဝ်းၼၼ်ႉ တေႁဵတ်းၸိူင်ႉႁိုဝ် ဢၼ်ၼႆႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ တႃႇတေႁဵတ်း တႃႇတေသၢင်ႈၵႂႃႇ ဝၼ်းတႃႇမိူဝ်းၼႃႈၼၼ်ႉ ပဵၼ်ၸိူင်ႉႁိုဝ်၊ ၵၢၼ်ပုင်ႇၽၢင်ႁၢင်ႈ ဢၼ်တီႈႁဝ်းၶႃႈတေႁဵတ်းၵႂႃႇၼၼ်ႉ တေႁဵတ်းၸိူင်ႉႁိုဝ်၊ ဢၼ်တႃႇတေတႅပ်းတတ်း ႁႂ်ႈၵူၼ်းမိူင်းတႆးႁဝ်းၶႃႈ ယူႇၵတ်းၵတ်းယဵၼ်ယဵၼ်ၼၼ်ႉ တေႁဵတ်းၸိူင်ႉႁိုဝ်။ ၵူၺ်းၵႃႈ ၼႂ်းမုၵ်ႉၸုမ်း SSPP ဢမ်ႇယၢမ်ႈဝူၼ်ႉထိုင်တီႈၼႆႈသေပွၵ်ႈၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ပေႃးၵဝ်ၶႃႈၶႂ်ႈၶွၵ်ႈၵဵတ်းသူ ၵဝ်ၶႃႈဝႃႈ တေၵိုတ်းလိုဝ်ႈၵႂႃႇဢိတ်းၼိုင်ႈ။ ၵူၺ်းၵႃႈ ဢၼ်ၵဝ်ၶႃႈၵိုတ်းလိုဝ်ႈၼႆႉ ၵွပ်ႈပိူဝ်ႈ သူၶဵင်ႇၶႅင်ၵၢၼ်သိုၵ်း တင်းသိုၵ်းၵူဝ်းၵၢင်ႉ ႁႂ်ႈၵဝ်ၶႃႈ ၵူဝ်ႁႅင်းၸႂ်သိုၵ်းႁၢၼ်ဢွၼ်ႇၸၢတ်ႈပတႆး တူၵ်းလႄႈ ၵဝ်ၶႃႈတေၵိုတ်းလိုဝ်ႈ။ ၵူၺ်းၵႃႈ မိူၼ်ၸိူင်ႉၼင်ႇ ဢၢႆႈလွႆၶေႃ မၼ်းဢမ်ႇၵိုတ်းလိုဝ်ႈ။ မိူၼ်ၸိူင်ႉၼင်ႇ သိုၵ်းႁၢၼ်ဢွၼ်ႇၸၢတ်ႈပတႆးၶဝ် သင်ဝႃႈလႆႈထွမ်ႇၶၢဝ်ႇၶၢဝ်ႇၸၢႆးဝၼ်းၼႆ ပၢၵ်ႇၵွင်ႈသူၼၼ်ႉ မၼ်းဢမ်ႇလႆႈပိၵ်ႉဝႆႉ။ သင်ဝႃႈႁၼ်ဢၢႆႈလွႆၶေႃတီႈလႂ်ၼႆ ဢဝ်ၵွင်ႈလၼ်ႇလုတ်ႈ မိူၼ်ၸိူင်ႉၼင်ႇ တဝ်ႈတၢၼ်းဢွင်ႇၼၼ်ႉၵေႃႈ တေလီယူႇ။ ဢမ်ႇၸႂ်ႈဝႃႈ ၵဝ်ၶႃႈပၼ်တၢင်းႁၼ်ထိုင်သူ ႁႂ်ႈသူယိုဝ်းမၼ်းတၢႆၶႃႈၼႃႇ။ ဢၼ်ၼႆႉ ၵႅမ်ၺၢၼ်ႇၶႃႈ။ သင်ဝႃႈ ဢၢႆႈၼႆႉၵွႆၵႂႃႇယဝ်ႉ ဢၢႆႈလွႆၶေႃၼႆႉၵွႆၵႂႃႇယဝ်ႉၼႆ ၼႂ်းမုၵ်ႉၸုမ်း SSPP တေတူၵ်းတႅမ်ႇၵႂႃႇၵမ်းလဵဝ်ႁႃႉၼႆ ဢမ်ႇၸႂ်ႈၶႃႈ။ ၼႂ်းမုၵ်ႉၸုမ်း SSPP ၼႆႉ တေပွင်ႇၸႂ်ၶိုၼ်ႈမႃးထႅင်ႈတင်းၼမ်ၶႃႈ။ ၵွပ်ႈပိူဝ်ႈဝႃႈ ၵူၼ်းငိူဝ်ႈဢၼ်ပဵၼ်လဝ်းပၢၼ်းၵႃႉယႃႈသင်သိင်ႇၸိူဝ်းၼႆႉၵေႃႈ တေလႆႈပွင်ႇလႅင်း တေလႆႈၵိုတ်းလိုဝ်ႈၵၢၼ်ၵႃႉယႃႈႁုင်ယႃႈၶဝ်။ ၵမ်းၼႆႉ ၽႅၼ်ၵၢၼ်ပိူၼ်ႈမီးမႃးထႅင်ႈၸိူင်ႉႁိုဝ်ၼႆ ၸွင်ႇႁူႉၼႆ။ ဢၼ်မၼ်းဢမ်ႇပႆႇႁူႉၼႆႉ မီးထႅင်ႈတင်းၼမ်။ ဢၼ်မၼ်းပႆႇႁူႉၼႆႉ မီးထႅင်ႈတင်းၼမ်။ ၵူၺ်းၵႃႈ မၼ်းဢမ်ႇလၢတ်ႈ။ ႁူႉၵေႃႈ မၼ်းတိုၼ်းဢမ်ႇႁတ်းလၢတ်ႈလွင်ႈၼႆႉ ၵွပ်ႈပိူဝ်ႈပဵၼ်လွင်ႈတႄႉၼႃႇ။ ၵွပ်ႈပိူဝ်ႈပဵၼ်လွင်ႈတႄႉၼႃႇ။ ၵွပ်ႈပိူဝ်ႈပဵၼ်လွင်ႈတႄႉ။ ၵွပ်ႈပိူဝ်ႈပဵၼ်လွင်ႈတႄႉ ၸိူင်ႉႁိုဝ်လႃႇၼႆ ၵမ်းၼႆႉ မိူၼ်ၸိူင်ႉၼင်ႇ ၽႅၼ်ၵၢၼ် SSPP ၼႆႉ ပိူၼ်ႈဢၢၼ်းဢဝ်ႁဵတ်းတၢင်းလဵၼ်ႈပိူၼ်ႈၵူၺ်း၊ ပိူၼ်ႈတေဢဝ်ႁဵတ်းတီႈလွင်တိၼ်လွင်မိုဝ်းပိူၼ်ႈၵူၺ်း တွင်းႁူႉၼႆ။ ၼႂ်းဝၼ်းမိူဝ်ႈၼႆႉ ဝႃႉ UWSA ၸိုဝ်ႈသဵင်ဢွၵ်ႇလၢင်းၼႃႈဝႃႈ ပဵၼ်ၶုၼ်ႁေႃၶမ်းယႃႈၽိၼ်ႇ ဢၼ်ထီႉၼိုင်ႈ သူင်ႇဢွၵ်ႇၼႂ်းလုမ်းၵမ်ႇၽႃႇၼႆႉ ပဵၼ်ဢၼ်ထီႉသၢမ် ၶွင်လုမ်းၵမ်ႇၽႃႇ ဢၼ်ႁဵတ်းယႃႈမႃႉယႃႈၽိၼ်ႇ ယႃႈဢီးၵူႈသၢမ်သႅၼ်ပိူင်ၼႆႉ ပဵၼ်ဝႃႉ UWSA ၸိုဝ်ႈသဵင်လိုဝ်းလင်။ ၵမ်းၼႆႉ ၶႄႇသမ်ႉမႃးတေႁွပ်ႇဝႆႉၶႃႈ ၵမ်းၼႆႉ တေမႃးႁွပ်ႇဝႃႉၼႆႉဝႆႉ တေႁွပ်ႇဝႃႉၸိူင်ႉႁိုဝ်လႃႇၼႆ ဢၼ်ဝႃႈ ၶႄႇလႄႈဝႃႉ ႁူမ်ႈၵၼ်ၵူတ်ႇထတ်းလႄႈ ၽဵဝ်ႈမူၺ်ႉယႃႈမဝ်းၵမ် ဢၼ်ဝႃႈၼၼ်ႉ မိူဝ်ႈၼႂ်းဝၼ်းထီႉ 8 မိူဝ်ႈၼႂ်းဝၼ်းထီႉ 9 ၼၼ်ႉ ၸွင်ႇပီႈၼွင်ႉၶဝ်ႁၼ်ၶႃႈၼႆ။ လွင်ႈၼႆႉ ၽႅၼ်ၵၢၼ်ဢၼ်ၼႆႉၼႆႉ ၶႄႇၼႆႉ တိုၼ်းတေဢမ်ႇပၼ်ႁႂ်ႈဝႃႉၼႆႉၵွႆလႆႈ။ ၵွပ်ႈသင်လႄႈ ဢမ်ႇပၼ်ႁႂ်ႈဝႃႉၵွႆလႆႈၼႃႇ၊ ဝႃႉၼႆႉပဵၼ် ၶႂ်ႈဝႃႈပဵၼ်မိုဝ်းၶႃၶွင်ၶႄႇ ၼႂ်းမိူင်းႁူမ်ႈတုမ်မၢၼ်ႈၵေႃႈလႆႈ။ ၸွင်ႇႁူႉၶႃႈၼႄႇ။ ဢၼ်တေလႆႈပဵၼ်တူၵ်းပဵၼ်ၶိူင်ႈမိုဝ်းလႄႈ ပဵၼ်တီႈႁပ်ႉတိၼ်လွင်မိုဝ်းပိူၼ်ႈၼၼ်ႉၼႆႉ သမ်ႉတေပဵၼ်ၸုမ်း SSPP ထႅင်ႈၶႃႈ ၼႂ်းဝၼ်းမိူဝ်ႈၼႆႉ ပေႃးၼၼ်ပွင်ႇၸႂ်။ ၵွပ်ႈသင်လႃႇ ဢၼ်တီႈၸုမ်းၵမ်းၼႆႉ ယႃႈမႃႉၼၼ်ႉ ၶဝ်ႁူမ်ႈၵၼ်ၽဵဝ်ႈမူၺ်ႉယဝ်ႉၵမ်းၼႆႉ ပေႃးဝႃႈတေဢဝ်တၢင်းၽိတ်းထႅင်ႈမဵဝ်းၼိုင်ႈ မႃးပေႃႉသႂ်ႇၼႂ်းၸုမ်း SSPP ဝႃႈ တေဢဝ်သိုၵ်းၶႄႇလူင်းမႃး ၺွပ်းၸုမ်းၵျႃႇၽႅၼ်ႉ ဢၼ်ၼႆႉထႅင်ႈ။ ပေႃးဝႃႈၶဝ်လူင်းမႃးၺွပ်းၸုမ်းၵျႃႇၽႅၼ်ႉယဝ်ႉ ပေႃးၼႆၸိုင် သိုၵ်းမၢၼ်ႈႁိမ်တၢင်းၼိုင်ႈ သိုၵ်းၶႄႇၶဝ်ႈမႃးထႅင်ႈတၢင်းၼိုင်ႈ ဢၼ်ႁူမ်ႇလူမ်ႈသမ်ႉပဵၼ်ၵူၼ်းသိုၵ်း SSPP ဢၼ်ပဵၼ်တႆးၸႅတ်ႈၼၼ်ႉလႄႈ ႁဝ်းၶႃႈဢမ်ႇတူၵ်းသုမ်းၶႃႈၼႄႇ။ ဢၼ်ႁဝ်းၶႃႈ ၶူဝ်းၶဵဝ်ၶူဝ်းလၢႆး ဢမ်ႇႁူမ်ႈၵၼ်လႆႈၼႆႉ ၵွပ်ႈပိူဝ်ႈဝႃႈ ပိူၼ်ႈယူႇတၢင်းလင်မၼ်းႁေ ဢမ်ႇပၼ်သူႁူမ်ႈလႆႈၶႃႈၼႄႇ။ ဢၼ်ဝႃႈ ဢၢႆႈလွႆၶေႃသမ်ႉလၢတ်ႈဝႃႈ မိူင်းတႆးပွတ်းဢွၵ်ႇၶူင်းၼႆႉၵေႃႈ RCSS ၵေႃႈ ဢမ်ႇႁတ်းတိုၵ်းဝႃႉ။ ၽၢႆႇတၢင်းတူၵ်းၶူင်းၵေႃႈ ဢမ်ႇယိုဝ်းမၢၼ်ႈ။ ၵူၺ်းၵႃႈ ဢၼ်ၶဝ်ဢမ်ႇယိုဝ်းၼၼ်ႉ မၼ်းလီႁႃႉ၊ ၵူၼ်းမိူင်းဢမ်ႇလႆႈပၢႆႈ၊ ၵူၼ်းမိူင်းဢမ်ႇလႆႈတုၵ်ႉၶ။ ဢၼ်ႁဵတ်းသိုၵ်းၵေႃႈႁဵတ်း၊ ဢၼ်ႁႄႉၵင်ႈပၼ်ၵူၼ်းမိူင်းၵေႃႈႁႄႉ။ ယဝ်ႉထႅင်ႈလွင်ႈၼိုင်ႈဝႃႈ ၼႂ်းၸႄႈဝဵင်းၼႃႈတီႈ RCSS ၵုမ်းၵမ်ၼၼ်ႉ ၸွင်ႇမီးၽူႈလၵ်ႉၵူၼ်းၸူၼ် ၵူၼ်းသူသမ်းၵိၼ်ယႃႈၸိူဝ်းၼႆႉ တွင်ႇမႂ်းႁၼ် တွင်ႇမႂ်းယၢမ်ႈလႆႈယိၼ်းၶၢဝ်ႇ ဢၼ်ၼႆႉၼႃႇ။ ပေႃးႁဝ်းၶိုၼ်းမႃးလၢတ်ႈလွင်ႈတႄႉ ပေႃးႁဝ်းၶိုၼ်းမႃးလၢတ်ႈလွင်ႈတႄႉ ႁဵတ်းၼႆသမ်ႉတေဝႃႈ ၵူၼ်းယူႇမိူင်းထႆးၼႆႉ သႄႉပိူၼ်ႈတိၵ်းတိၵ်း ဢၼ်ဝႃႈၼၼ်ႉၼႃႇ။ ၵူၼ်းယူႇမိူင်းထႆးၼႆႉ သႄႉပိူၼ်ႈယူႇတိၵ်းတိၵ်း ဢၼ်ဝႃႈၼၼ်ႉၼႃႇ။ ၶႃႈႁဝ်းၵေႃႈ ဢမ်ႇပွင်ႇၸႂ်တီႈၼႆႈၶႃႈၼႆႉ။ ၵမ်းၼႆႉ ဢၼ်တေလူႉသုမ်း ဢၼ်တေလူႉသုမ်းယႂ်ႇယႂ်ႇ ၼႂ်းမုၵ်ႉၸုမ်း SSPP လႄႈ ဢၼ်တီႈတေဢမ်ႇပေႉသိုၵ်းၵူဝ်းၵၢင်ႉလႆႈၼႆႉ ၵွပ်ႈသင် ၸွင်ႇႁူႉၼႆ ဢၢႆႈလွႆၶေႃ လႄႈ ၽူႈၶၢၼ်ပၢၵ်ႇ ၼႂ်းမုၵ်ႉၸုမ်းၶူဝ်းၶဵဝ် SSPP ၶဝ်ၵူႈၵေႃႉ မိူၼ်ၸိူင်ႉၼင်ႇ SSPP ဢိၼ်ႇၾူဝ်ႇၵေႃႈလီ မိူၼ်ၸိူင်ႉၼင်ႇ ၶၢဝ်ႇၽူႈတွႆႇႁိင်ႇ ၸိူဝ်းၼႆႉၵေႃႈလီ ဢၼ်ၼၼ်ႉ ၸွင်ႇသူၸဝ်ႈႁူႉၶႃႈၼႆႉ ၽႅၼ်ၵၢၼ်ဢၼ်ၼႆႉ ၽႅၼ်ၵၢၼ်ပိူၼ်ႈဝၢင်းဝႆႉ မိူၼ်ၸိူင်ႉၼင်ႇ ပိူၼ်ႈတေမိပ်ႇ ၽၢႆႇပုၼ်ႉၵေႃႈ ပိူၼ်ႈတေဢဝ်သိုၵ်းၵူဝ်းၵၢင်ႉ ပွႆႇလူင်းမႃး၊ ၽၢႆႇတၢင်းဢွၵ်ႇ ဝဵင်းမိူင်းယႆ ၽၢႆႇတႂ်ႈဝဵင်းတၢင်ႉယၢၼ်း ၼႂ်းၸႄႈဝဵင်းၵေးသီးၼၼ်ႉ ပိူၼ်ႈတေဢဝ်သိုၵ်းၶႄႇ မိပ်ႇၶဝ်ႈမႃး တႃႇတေမႃးၽဵဝ်ႈမူၺ်ႉပႅတ်ႈ ၸုမ်းၵျႃႉၽႅၼ်ႉ။ ဢၼ်ၼႆႉ တႃႇႁႅင်းသိုၵ်းသူတေယႂ်ႇၶိုၼ်ႈမႃးဢေႃႈ၊ တႃႇႁႅင်းသိုၵ်းသူတေမီးႁႅင်းဢေႃႈ ဢၼ်ဝႃႈၼၼ်ႉ ယႃႇမုင်ႈမွင်းၶႃႈ။ မၼ်းဢမ်ႇမီးႁႅင်းလႆႈ။ ပေႃးသူၸဝ်ႈၶႂ်ႈႁႂ်ႈမၼ်းမီးႁႅင်း ပေႃးၼႆၸိုင် လုၵ်ႈၼွင်ႉတပႄးသူ ၵူႈၵေႃႉၵေႃႉၼၼ်ႉ တၢင်းႁိူၼ်းပိူၼ်ႈမီးထႃႇၼႃႉလီ တၢင်းႁိူၼ်းပိူၼ်ႈမၢၵ်ႈမီးလီပဵၼ်လႄႈ သိုဝ်ႉၽူင်းမႃးၸႂ်ႉမႃးတိုဝ်းၼၼ်ႉ ယႃႇဝႃႈၵူၼ်းလူင်ၵူၼ်းဢွၼ်ႇ ႁႂ်ႈၸႂ်ႉၽဵင်ႇပဵင်းၵၼ် မိူၼ်ၸိူင်ႉၼင်ႇ သိုၵ်းၶူဝ်းလၢႆးၼႆႉ ဢၼ်ၼႆႉ တိုၼ်းႁိူဝ်ႈႁိူင်းၵမ်းလဵဝ်ၶႃႈ။ ၵွပ်ႈၼၼ်လႄႈ မိူဝ်ႈလဵဝ်ၼႆႉ ၵူၼ်းလူင်ၼႂ်းမုၵ်ႉၸုမ်း SSPP ၶူဝ်းၶဵဝ်ၶႃႈ ပိၵ်ႉႁူပိၵ်ႉတႃ လုၵ်ႈၼွင်ႉတပႄး ဢမ်ႇပၼ်ထွမ်ႇၶၢဝ်ႇထွမ်ႇငၢဝ်း ဢမ်ႇပၼ်တူၺ်းၶၢဝ်ႇတူၺ်းငၢဝ်း။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်း ဢၼ်တီႈၵဝ်ၶႃႈလၢတ်ႈၵႂႃႇ မိူဝ်ႈၼႂ်းဝၼ်းထီႉ 9 ၼၼ်ႉဝႃႈ ဢၼ်လႆႈလၢတ်ႈတေႃႇၵၼ် မိူၼ်ၸိူင်ႉၼင်ႇ ၵူၼ်းမိုတ်ႈၵိုဝ်းႁူႉၸၵ်းၵၼ်လႄႈ ၵူၼ်းၸမ်ၸႂ်ၵၼ်ၸိူဝ်းၼႆႉ ၶဝ်ႁၼ်လၢတ်ႈတေႃႇၶႃႈႁဝ်းၸၢႆးဝၼ်းဝႃႈ ပဵၼ်ၵူၼ်းသူင်ႇၶၢဝ်ႇပၼ်ၶႃႈႁဝ်းၸၢႆးဝၼ်း ၺွပ်းတူၵ်းၶွၵ်ႈပႅတ်ႈထႅင်ႈ။ ၸိူဝ်းၼႆႉ မၼ်းဢမ်ႇမီးႁဵတ်းၶၢဝ်ႇ။ ဢၼ်သူၶႅင်ႇတႃႉသိုၵ်းၵူဝ်းၵၢင်ႉၼၼ်ႉ တႃႇတေဝႃႈမီးႁႅင်းၶႅင်ႇတႃႉသိုၵ်းၵူဝ်းၵၢင်ႉယူႇႁႃႉၼႆ မၼ်းဢမ်ႇမီးၶႃႈ။ ၵွပ်ႈသင်လႄႈ သိုၵ်းၵူဝ်းၵၢင်ႉၼႆႉ ဝႃႉ သိုၵ်းၵူဝ်းၵၢင်ႉ ၶႄႇ မၼ်းပဵၼ်တူဝ်လဵဝ်ၵၼ်ယဝ်ႉ သၢမ်တူဝ်ၼႆႉ ၼႃႇ ပေႃးပႆႇႁူႉတီႈပွင်ႇမၼ်း။ မိူၼ်ၸိူင်ႉၼင်ႇ ၸႄႈဝဵင်းသႅၼ်ဝီၼႆႉ လိၵ်ႈတႆးပိူၼ်ႈဢမ်ႇပၼ်ၸႂ်ႉယဝ်ႉၶႃႈလူး။ တူၵ်းမႃးၸႄႈဝဵင်းလႃႈသဵဝ်ႈၼႆႉၵေႃႈ ၶိုၼ်းထွႆဢွၵ်ႇပၼ်မၢၼ်ႈဢိတ်းၼိုင်ႈၵူၺ်း တေဢမ်ႇပႆႇထွႆဢွၵ်ႇမူတ်းၶႃႈလူး။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းသီႇပေႃႉ တႃႇတေဢဝ်လႆႈမေႃႇထၢၼ်ႇႁိၼ် တီႈဢၼ်ၼမ်ႉမႃႉၼႆႉ ၶဝ်ၵေႃႈၶတ်းၸႂ်တႃႇတေတိုၵ်းယူႇတႃႇသေႇ။ SSPP တွင်ႈတေမီးႁႅင်းသိုၵ်း တႃႇတေၶႅမ်ႉၵိုင်ႇငၢမ်ႇၶဝ်ၶႃႈႁိုဝ်။ ဢၼ်ၼႆႉ ၵဝ်ၶႃႈၶႂ်ႈၵိုတ်းလိုဝ်ႈဝႆႉ လွင်ႈၵၢၼ်သႄႉၼႄး SSPP လႄႈ ၵူဝ်ၶဝ်ဢမ်ႇမီးႁႅင်းၸႂ်ၼႆႉ လွင်ႈဢၼ်ၶဝ်ၶဵင်ႈၶႅင်ၵၢၼ်သိုၵ်း တေႃႇသိုၵ်းၵူဝ်းၵၢင်ႉၼၼ်ႉလႄႈ ဢၼ်တီႈမႃး ၶဝ်မႃးပွႆႇမၢၵ်ႇသႂ်ႇၼၼ်ႉ မၼ်းမိူၼ်မၢၵ်ႇသၢတ်ႈ ဢၼ်တီႈၸုမ်းဢူၺ်းလီ လုၵ်ႈၸုမ်း FPNCC ပွႆႇသႂ်ႇ RCSS ၼၼ်ႉ ၸွင်ႇႁူႉၼႄႇ ဝႃႈမၼ်းလုၵ်ႉတီႈလႂ်မႃး။ ဢၼ်ၼႆႉ SSPP ဢမ်ႇႁူႉဢမ်ႇၸႂ်ႈလူး ၵွပ်ႈပိူဝ်ႈဝႃႈ ပဵၼ်ၸုမ်းဢူၺ်းလီပွတ်းႁွင်ႇၸဵတ်းၸုမ်း ၼႃႇ ပဵၼ်လုၵ်ႈၸုမ်း SSPP FPNCC ဢၼ်ပဵၼ်ဝႃႉ UWSA ပဵၼ်ၽူႈၼမ်းၸိုင်ၼၼ်ႉ ၸွင်ႇႁူႉၶႃႈ ၸွင်ႇႁူႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵဝ်ၶႃႈလၢတ်ႈယူႇၼႆႉၼႆႉ မၼ်းပဵၼ်ၸိူင်ႉႁိုဝ်ၶႃႈ။ ၸွင်ႇတေၵႂႃႇတႅင်းၸႂ်ၽႂ်မၢင်ၵေႃႉၶႃႈႁိုဝ်။ ဢၼ်ပဵၼ်ၵူၼ်းသိုၵ်းၼႂ်းမုၵ်ႉၸုမ်း SSPP ဢၼ်ယၢပ်ႇထၢမ်မႃးဝႃႈ လွင်ႈၼၼ်ႉပဵၼ်လွင်ႈတႄႉ လွင်ႈၼႆႉပဵၼ်လွင်ႈတႄႉ ဢၼ်ၵဝ်ၶႃႈထၢမ်ၵႂႃႇ သမ်ႉတွပ်ႇပႃးၵဝ်ၶႃႈလႆႈႁေၵေႃႉ ႁေၵမ်းၼၼ်ႉၶႃႈ။ ဝႃႈပဵၼ်ၵူၼ်းလူင်ၼိုင်ႈၵေႃႉၼႆႉ ၵႂၢမ်းတွပ်ႇဢမ်ႇမီးၶႃႈႁႃႉ။ ပေႃးၵဝ်ၶႃႈလၢတ်ႈၸိူင်ႉၼႆ သမ်ႉတေဝႃႈ မႂ်းပဵၼ်ၸႂ်ၶူဝ်းလၢႆးၼႃႇၼႆ။ ၵဝ်ၶႃႈဢမ်ႇလႆႈယူႇၼႂ်းၸုမ်းၶူဝ်းလၢႆး၊ ၵဝ်ၶႃႈၵေႃႈ ဢမ်ႇပႆႇလႆႈၶဝ်ႈၵႂႃႇယဵပ်ႇၼႂ်းမုၵ်ႉၸုမ်းၶူဝ်းလၢႆးသေတီႈ၊ ၸွမ်းၵွတ်ႇလႅၼ်လိၼ်ထႆးသေၼႆႉ ၵဝ်ၶႃႈဢမ်ႇယၢမ်ႈယဵပ်ႇႁေပွၵ်ႈ။ ဢၼ်ၼႆႉၶႃႈၼႃႇ။ မိူၼ်ၸိူင်ႉၼင်ႇဝႃႈ ဢၢႆႈလွႆၶေႃးၼႆႉ တႃႇတေဝႃႈ ႁႂ်ႈ RCSS လႄႈ SSPP ႁူမ်ႈၵၼ်ၶိုၼ်းလႆႈၼႃႇ မၼ်းတိုၼ်းဢမ်ႇၶႂ်ႈပဵၼ်လႃးလႃးၶႃႈ။ ၼႂ်းဝၼ်းမိူဝ်ႈၼႆႉ ပေႃးဢမ်ႇပိၵ်ႉပႅတ်ႈသူပ်း ဢၢႆႈလွႆၶေႃးၼႆႉၼႆ ၵူၼ်းသိုၵ်းႁၢၼ်ဢွၼ်ႇ ၸၼ်ႉပႃႈတႂ်ႈ SSPP ၵေႃႈ တေထၢင်ႇထိူမ်ထၢင်ႇၽိတ်း ၸုမ်း RCSS ယူႇတီႈ ၼႂ်းဝၼ်းမိူဝ်ႈၼႆႉ RCSS ၽွမ်ႉတႃႇတေယိပ်းမိုဝ်းၵူႈၸုမ်းၸုမ်း ဢၼ်ၼႆႉ ၽွမ်ႉတႃႇတေယိပ်းမိုဝ်းၵူႈၸုမ်းၸုမ်း။ ၵူၺ်းၵႃႈ ၵူၼ်းလူင် SSPP လူး ၸွင်ႇတေၽွမ်ႉတႃႇတေပွႆႇမိုဝ်းၸုမ်းဢူၺ်းလီသူၼၼ်ႉႁေ ဢမ်ႇထွမ်ႇၶေႃႈၸီႉသင်ႇသိုၵ်းဝႃႉ UWSA ၼၼ်ႉႁိုဝ်ၼႆ ဢၼ်ၼႆႉဢေႃႈ လွင်ႈသမ်ၶၼ်း လွင်ႈယႂ်ႇလူင်မၼ်းတႄႉတႄႉၼႃႇ။ ယႃႇဝႃႈသိုၵ်းၶူဝ်းလၢႆး ယႃႇဝႃႈသိုၵ်းၶူဝ်းၶဵဝ်ၶႃႈလႃႈၼႆႉ ၵူၼ်းႁိူၼ်းလဵဝ်ၵၼ် သႂ်ႇသီသိူဝ်ႈမိူၼ်ၵၼ်ၵေႃႈလႆႈဢႃႈ။ ၵူၺ်းၵႃႈ တၢင်းႁဵတ်းႁႂ်ႈမိူၼ်ၵၼ်၊ ၵိၼ်ၶဝ်ႈႁႂ်ႈၵိၼ်မေႃႈလဵဝ်ၵၼ်၊ ၵိၼ်ၽၵ်းႁႂ်ႈတၵ်းမိူၼ်ၵၼ်။ ဢၼ်ၼႆႉၶႃႈ လွင်ႈၽွမ်ႉႁူမ်ႈ ဢၼ်ၵူၼ်းမိူင်းႁဝ်းၶႃႈ မုင်ႈမွင်း လႄႈ ၶႂ်ႈႁႂ်ႈမၼ်းပဵၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်တီႈၵဝ်ၶႃႈလၢတ်ႈယူႇၼႆႉ ဢမ်ႇၸႂ်ႈဝႃႈ ၵဝ်ၶႃႈၶႂ်ႈသႄႉ လွင်ႈတႄႉ မိူၼ်ၸိူင်ႉၼင်ႇ ဢၼ်တီႈသူပၼ်ဢၢႆႈလွႆၶေႃ ယူႇၼႂ်းမုၵ်ႉၸုမ်းသေ သႄႉၼႄၵူၼ်းမိူင်းထႆးလႄႈ သႄႉၼႄၸုမ်း RCSS ယူႇၼႆႉ မၼ်းမီးၽွၼ်းလီသင်တႃႇၼႂ်းမုၵ်ႉၸုမ်းသူၶႃႈ။ ၵႃႈမၼ်းၶႂ်ႈလၢတ်ႈဢႃႈ ၵူၼ်းတႃႇတေၵမ်ႉထႅမ်ပၼ်ႁႅင်း ၼႂ်းမုၵ်ႉၸုမ်းသူၼၼ်ႉ မၼ်းမီးယဝ်ႉၶႃႈ။ မၼ်းႁၢႆၵႂႃႇမူတ်းယဝ်ႉၼႃႇ၊ မၼ်းႁၢႆၵႂႃႇမူတ်းယဝ်ႉၶႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ၶႃႈႁဝ်းၸၢႆးဝၼ်း ပဵၼ်ဢၼ်ၸႂ်ဢမ်ႇလီ ပဵၼ်ဢၼ်ၶီၸႂ်ယွၼ်ႉ မုၵ်ႉၸုမ်းၶူဝ်းၶဵဝ် SSPP ဢၼ်လုၵ်ႈလၢၼ်တႆးႁဝ်းၶႃႈ မီးဝႆႉၼၼ်ႉၼႃႇ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းမိူင်းမိတ်ႈၵေႃႈ ပေႃးမီးဢွင်ႈလႃႇ သိုၵ်းၵူၼ်းမိူင်း၊ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းၵျွၵ်ႉမႄးၵေႃႈ ပႃးၵၼ်ႁဵတ်းသိုၵ်းၵူၼ်းမိူင်း။ ၵမ်းၼႆႉ ဢၼ်တီႈတႃႇတေၵႅတ်ႇၶႄ ႁႄႉၵင်ႈပၼ် လွင်ႈတၢင်းသိုၵ်းဝႃႉ တီႈမိူင်းၵိုင်ၼႆႉ သမ်ႉပဵၼ်ၽႂ်၊ တပ်ႉၸုမ်း 798၊ 798 ၼႆႉပဵၼ်ၽႂ်၊ ၶိင်းသႅင်ဝႃႉ။ ၸုမ်းမႅၼ်ႈပိုၼ် ဢၼ်ၵုမ်းၵမ်ၸုမ်းမႅၼ်ႈပိုၼ် SSPP သမ်ႉပဵၼ်ဢၢႆႈမၢဝ်း လုၵ်ႈၵဵပ်းၶိင်းသႅင်ဝႃႉ ပဵၼ်ဝႃႉၸႅတ်ႈ ယူႇၼႂ်းမုၵ်ႉၸုမ်းၶူဝ်းၶဵဝ်။ ပဵၼ်ၸိူင်ႉႁိုဝ်ၼႆ တေႁူမ်ႈၵၼ်လႆႈႁႃႉ၊ တေယွမ်းတၢႆတႅၼ်းဝႃႉႁႃႉၼႆ ဢၼ်ၼႆႉယူႇတီႈသူဝႆႉ။ တႃႇတေဢုပ်ႇဢူဝ်းၵၼ် ႁႂ်ႈမၼ်းၵိုတ်းလႆႈ တဵမ်ႁူဝ်ပၢၵ်ႇၼၼ်ႉၼႆ တေၵိုတ်းလႆႈပဵၼ်မၢင်မူႇမၢင်ၸုမ်းဝႆႉ။ မိူၼ်ၸိူင်ႉၼင်ႇ ၼႂ်းမုၵ်ႉၸုမ်းၶူဝ်းၶဵဝ်ၵေႃႈ မၼ်းဢမ်ႇလႆႈမီးၸုမ်းလဵဝ်၊ မၼ်းမိူၼ်ၸိူင်ႉၼင်ႇ ၼႃႈတီႈၼၼ်ႉ တပ်ႉၵွင်ၼႆႉ တပ်ႉၵွင်ၼႆႉ မၼ်းပဵၼ်မၢင်တပ်ႉၵွင်ဝႆႉ တႃႇတေဢမ်ႇယိုဝ်းၵၼ် တႃႇတေဢုပ်ႇၵၼ်လႆႈၼၼ်ႉ။ မိူၼ်ၸိူင်ႉၼင်ႇ 798 ၼႆႉ တႃႇတေဢုပ်ႇၸုမ်း RCSS ၼႆႉ ဢမ်ႇမီးၶႃႈ။ သင်ဝႃႈ လုၵ်ႈၼွင်ႉတပႄးၶဝ်ၼၼ်ႉၼႆ တေလႆႈၵႂႃႇၶျႃႉၸွမ်းသိုၵ်းဝႃႉႁေ တေဢမ်ႇၶျႃႉၸွမ်းၸုမ်းသိုၵ်းဝႃႉၵေႃႈ တေယွမ်းႁဵတ်းပျီႇသူႉၸိတ်ႉႁေ ယူႇတႂ်ႈမၢၼ်ႈ တီႈတေၵႂႃႇယူႇတၢင်းမိူင်းလၢင်း။ ဢၼ်ၼႆႉ တႅၼ်းၸဝ်ႈၵၼမိူင်းယွၼ်းၼၼ်ႉၼႃႇ။ ဢၼ်ၼႆႉ သူၸဝ်ႈၶတ်းၸႂ်ထွမ်ႇတူၺ်းလီလီၶႃႈ။ လွင်ႈၸိူဝ်းၼႆႉၼႆႉ ၵဝ်ၶႃႈတေမႃးပၼ်ထွမ်ႇထႅင်ႈဝၼ်းတၢင်းၼႃႈ ဢဝ်ၵႃႈၼႆႉၵွၼ်ႇၶႃႈၼေႃႈ။ တေမႃးဢၢၼ်ႇၽတ်းႁေႃးၼႄၶၢဝ်ႇပွတ်းဢိတ်းၼိုင်ႈၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၸိူင်ႉႁိုဝ်ၶႃႈ။ ပလိၵ်ႈဝႃႉ တင်းပလိၵ်ႈၶႄႇ ႁူမ်ႈၵၼ်တီႉၺွပ်းယႃႈမဝ်းၵမ် ၼႂ်းၼႃႈတီႈသိုၵ်းဝႃႉၵုမ်းၵမ်။ ဢၼ်ၼႆႉ တွင်းပွင်ႇၸႂ်ၶႃႈၼႄႇ။ ၽႅၼ်ၵၢၼ်ပိူၼ်ႈ ဢၼ်တီႈတၢင်းလူင်ပွင်ၸိုင်ႈထႆးၶဝ် လႆႈဢုပ်ႇတင်းလူင်ပွင်ၸိုင်ႈၶႄႇ လႄႈ တင်းလူင်ပွင်ၸိုင်ႈမၢၼ်ႈ ႁႂ်ႈၺွပ်းၽဵဝ်ႈမူၺ်ႉတီႈယႃႈမဝ်းၵမ်ၼႆႉ ဝႃႉတွင်ႈလႅတ်းၶႃႈ။ ဝႃႉတွင်ႈလႅတ်း။ ၼႂ်းဝၼ်းမိူဝ်ႈၼႆႉ ၶဝ်ဢဝ်ၶွင်ၶဝ် ဢိတ်းဢွတ်းႁေ ၵႂႃႇၽဝ် ၵႂႃႇတီႉၺွပ်း လႆႈၸိူင်ႉၼၼ် ဢိတ်းဢွတ်းႁေ မႃးတၢင်ႇၼႄဝႃႈ ႁဝ်းၽဵဝ်ႈယဝ်ႉၼႆ။ ႁူင်းတူမ်ႈယႃႈၶဝ် ၼိုင်ႈႁူင်းၼႆႉ 1 ဝၼ်းၼႆႉ ဢွၵ်ႇလၢႆလၢၼ်ႉမဵတ်ႉ။ ၵူၺ်းၵႃႈ ဢၼ်ၶဝ်ၽဝ်ၼၼ်ႉ တေမီးၵႃႈႁိုဝ်ၵူၺ်းၼႆ ဢၼ်ၼႆႉ တွင်းပီႈၼွင်ႉၶဝ် ၸွမ်းႁၼ်ၶႃႈၼႄႇ။ ဢၼ်ၼႆႉၵေႃႈ မိူဝ်ႈၼႂ်းဝၼ်းထီႉ 9 6 လိူၼ် ပီ 2025 ၼႂ်းလိူၼ်ၼႆႉ ၶွမ်ႇမတီႇ ၽၢႆႇၸတ်းၵၢၼ်ပၵ်းပိူင်မၢႆမီႈ ၽိင်ႈမိူင်း သိုၵ်းဝႃႉလႄႈ လူင်ပွင်ၸိုင်ႈၶႄႇၶဝ် ႁူမ်ႈၵၼ်သေ တီႉၺွပ်း ၵူၼ်းၵႃႉယႃႈမဝ်းၵမ် ၸွမ်းလႅၼ်လိၼ် တပ်ႉသိုၵ်းဝႃႉ ၵုမ်းၵမ်တင်းမိူင်းၶႄႇ တိတ်းၸပ်းၵၼ် တီႈၵဵတ်ႉလၢၼ်ႇ မၢၼ်ႈဢႃႇ ၼႂ်းၼႃႈတီႈတပ်ႉသိုၵ်းဝႃႉၵုမ်းၵမ်။ ဝၼ်းထီႉ 28 ယွၼ်းၼွမ်းၶႃႈ ဝၼ်းထီႉ 8 6 လိူၼ် ပီ 2025 ၼႂ်းၶွမ်ႇမတီႇ ၽၢႆႇၸတ်းပွင်ၽိင်ႈမိူင်း တပ်ႉသိုၵ်းဝႃႉလႄႈ ပလိၵ်ႈၶႄႇ ပလိၵ်ႈသိုၵ်းဝႃႉ လႆႈဢဝ်ယႃႈမဝ်းၵမ် ဢၼ်တီႉလႆႈၼၼ်ႉ မွပ်ႈသူင်ႇပၼ်ထိုင်ၼႂ်းမိုဝ်း ၸုမ်းပလိၵ်ႈလူင်ပွင်ၸိုင်ႈမိူင်းၶႄႇၵႂႃႇ ၼႆယူႇယဝ်ႉ။ WSP WA ၼႆၶႃႈၼေႃႈ ပိုၼ်ၽၢဝ်ႇဢွၵ်ႇဝႆႉၼင်ႇၼႆ။ သိုပ်ႇဢၢၼ်ႇ ဢၼ်ၼႆႉၵေႃႈ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉ လွင်ႈတၢင်းၽိတ်းယႃႈမဝ်းၵမ်ဢၼ်ၼႆႉ SSPP တေတွၵ်ႇလွၵ်းပိူၼ်ႈထႅင်ႈၶႃႈ။ ၵမ်းလိုၼ်းသုတ်းမႃး ဢၼ်ႁူင်းတူမ်ႈယႃႈဝႃႉၼႆႉ ၶဝ်ဢဝ်ဢွၵ်ႇၼႃႈဢိတ်းဢွတ်းၵူၺ်းၼႃႇ၊ ဢဝ်ဢွၵ်ႇၼႃႈဢိတ်းဢွတ်းၵူၺ်း ဢမ်ႇၸႂ်ႈဢွၵ်ႇၼမ်။ ၵွပ်ႈပိူဝ်ႈၼၼ်လႄႈ ဢၼ်ဢွၵ်ႇၼမ်ၼၼ်ႉၼႆႉ တေပဵၼ်ၼႂ်းၼႃႈတီႈ မိူင်းတႆးပွတ်းၸၢၼ်း မိူၼ်ၸိူင်ႉၼင်ႇ ၼႂ်းၼႃႈတီႈဝႃႉ UWSA ၶဝ်ၵုမ်းၵမ်၊ မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇ ၵေႃႈတေပဵၼ်ၼႂ်းၼႃႈတီႈ SSPP ၵုမ်းၵမ်၊ တေမီးႁူင်းတူမ်ႈယႃႈၼမ်သေပိူၼ်ႈ။ ၼႂ်းၼႃႈတီႈ မိူၼ်ၸိူင်ႉၼင်ႇ ပၢင်သၢင်းပီႇၼႄႇၼႆႉ ဢမ်ႇမီးႁူင်းတူမ်ႈယႃႈၶႃႈ။ ၵွပ်ႈသင်လႃႇၼႆ သင်ဝႃႈပိူၼ်ႈမိူဝ်းတူတ်ႇသွပ်ႇ ၶူၼ်ႉႁႃၼႆၵေႃႈ တိုၼ်းတေဢမ်ႇလႆႈၶွင်ၽိတ်းသင်။ ၵွပ်ႈပိူဝ်ႈၶဝ်ယၢႆႉမႃးယူႇဝႆႉ ၽၢႆႇတူၵ်းၶူင်း ၵမ်ႈပႃႈၼမ် ဢၼ်ၼႆႉၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ တေမႃးထႅင်ႈပွတ်းဢွၼ်ႇတွၼ်ႈၼိုင်ႈၶႃႈၼေႃႈ။ ဢူဝ်ႈ ဢၼ်ၼႆႉယၢဝ်းၵႂႃႇပႅတ်ႈဢိတ်းၼႃႇ။ ဢၼ်ၼႆႉၵေႃႈ တေတွပ်ႇၼႂ်းဝၼ်းထီႉ 11 ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၼၼ်ႉၶႃႈၼေႃႈ။ မိူဝ်ႈၼႂ်းဝၼ်းထီႉ 8 ၼၼ်ႉၶႃႈၼႃႇ သိုၵ်းမၢၼ်ႈဢၼ်ထူဝ်းသိုၵ်းၶဝ်ႈမႃး ၽၢႆႇဢွၵ်ႇၼွင်ၽႆးၶုၼ်လႄႈ ၵူၼ်းဝၢၼ်ႈလႆႈပၢႆႈ တၢင်းၶိုၼ်း ဝၼ်းထီႉ 8 6 လိူၼ် ပီ 2025 ပူၼ်ႉမႃး မိူဝ်ႈၼႂ်းဝၼ်းထီႉ 2 6 လိူၼ် ပီ 2025 ၼၼ်ႉ တပ်ႉသိုၵ်းမၢၼ်ႈလႄႈ တပ်ႉသိုၵ်းပျီႇသူႉၸိတ်ႉပဢူဝ်း PNO ဢဝ်ဢဵၼ်ႁႅင်းတင်းၼမ်သေ ထူဝ်းသိုၵ်းၶဝ်ႈမႃးတၢင်းဝၢၼ်ႈၼမ်ႉမႆႈ ဢၼ်မီးၽၢႆႇဢွၵ်ႇဝဵင်းၽႆးၶုၼ်သေ ပၵ်းတပ်ႉဝႆႉတီႈၼၼ်ႈ။ ထိုင်မႃးၼႂ်းဝၼ်းထီႉ 8 6 လိူၼ် ပီ 2025 ပွတ်းၶမ်ႈၼၼ်ႉ သၢႆသိုၵ်းဢၼ်ပၵ်းတပ်ႉတီႈဝၢၼ်ႈၼမ်ႉမႆႈ လႆႈသိုပ်ႇထူဝ်းသိုၵ်းမႃးတီႈဝၢၼ်ႈလိၼ်ပူၵ်ႇ ပူၵ်ႇတႅၵ်ႇ လႄႈ ၵူၼ်းဝၢၼ်ႈသွင်ၼမ်ႉၶႄႈ ဝၢၼ်ႈလွႆပဝ်း ဝၢၼ်ႈၼမ်ႉသူမ်ႈ ဝၢၼ်ႈလႃႈ ႁႄႉၶဝ် လႆႈပၢႆႈၽေးသိုၵ်းတင်းၶိုၼ်းၼႆယူႇယဝ်ႉ။ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈ ယၢမ်းလဵဝ်သိုၵ်းမၢၼ်ႈဢၼ်ပၵ်းတပ်ႉဝႆႉတီႈဝဵင်းၽၢႆၶုၼ်ၼၼ်ႉ လႃႈလီႈလၢမ်းယိုဝ်း မၢၵ်ႇလူင်တူၵ်းသႂ်ႇ ဝၢၼ်ႈသွင်ၼမ်ႉၶႄႈ ဝၢၼ်ႈလွႆပဝ်း ဝၢၼ်ႈၼမ်ႉသူမ်ႈ ဝၢၼ်ႈလႃႈႁႄႈ ၶဝ်လႄႈ လႆႈဢွၼ်ၵၼ်ပၢႆႈယူႇဢေႃႈ။ ပၢႆႈသိူဝ်ႈလိူဝ်ပဵၼ်ၶၢဝ်းၽုၵ်ႇသွမ်ႈသေ တႃႇတေပၢႆႈၵေႃႈ ယၢပ်ႇၶၼ်ၸႂ်ၼႃႇၼႆယဝ်ႉ။ မိူဝ်ႈယၢမ်းႁူဝ်ၶမ်ႈၼႆႉၵေႃႈ သဵင်မၢၵ်ႇလူင်တူၵ်း ပၢင်တိုၵ်းၵေႃႈ ႁၢဝ်ႈႁႅင်းဝႆႉၼႆယဝ်ႉ။ ပူၼ်ႉမႃး မိူဝ်ႈၼႂ်းဝၼ်းထီႉ 6 6 လိူၼ် ပီ 2025 ၼၼ်ႉ သိုၵ်းမၢၼ်ႈယိုဝ်းမၢၵ်ႇလူင် တူၵ်းတီႈၼမ်ႉမေႃႇလူင်လႄႈ တိူဝ်ႉၺႃးဢွၼ်ႇၸၢႆး ဢႃႇယု 19 ပီ လူႉတၢႆထင်တီႈၼႆယူႇယဝ်ႉ။ ၵူၼ်းမိူင်းၽၢႆၶုၼ်ၼႆၶႃႈၼေႃႈ။ ပဵၼ်ၸိူင်ႉၶႃႈ လွင်ႈမၢၼ်ႈမိူၵ်ႈလိူင်ႈႁဵတ်းတေႃႇႁဝ်းၶႃႈၼၼ်ႉၼႆႉ မၼ်းၵိၼ်းၸႂ်တႄႉတႄႉၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းၵူႈၸၢဝ်းၶိူဝ်း ဢၼ်ယူႇႁူမ်ႈၼႂ်းၽႅၼ်ႇလိၼ်လဵဝ်ၵၼ်ၼၼ်ႉၼႆႉ ႁဝ်းတေတူၺ်းၸိူင်ႉႁိုဝ် ႁဝ်းတေႁဵတ်းၵႂႃႇၸိူင်ႉႁိုဝ် ႁဝ်းတေသၢင်ႈၵႂႃႇၸိူင်ႉႁိုဝ် ႁဝ်းတေယူႇၵႂႃႇၸိူင်ႉႁိုဝ် ႁဝ်းလီလႆႈၶဝ်ႈႁၢပ်ႇထၢမ်းၵၢၼ်သိုၵ်း မုၵ်ႉၸုမ်းဢၼ်တႃႇတေႁႄႉၵင်ႈပၼ်ႁဝ်းၶႃႈလႆႈၼၼ်ႉ ၼမ်ၼမ်ႁိုဝ် ဢမ်ႇၼၼ် တေထွႆဢွၵ်ႇပၼ် ႁႂ်ႈၶဝ်လႆႈၼင်ႇၸႂ်ၶဝ်ႁိုဝ်ၼႆ ဢၼ်ၼၼ်ႉၵေႃႈ ပဵၼ်တၢင်းဝူၼ်ႉ လႄႈ ၶေႃႈထၢမ် လႄႈ ၶေႃႈၽၢၵ်ႇဝႆႉ ႁႂ်ႈဝူၼ်ႉ ႁႂ်ႈၸဵၼ်းၸႃးၵၼ်ၼႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ ယွၼ်းသူးႁႂ်ႈပီႈၼွင်ႉၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶႅမ်ႉၶႅင်ႇ လွတ်ႈၽေးၵၼ်ၵူႈၵေႃႉသေၵမ်းၼႆၶႃႈၼေႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။